လွင်ႈဝူၼ်ႉၽိတ်း ဢၼ်ဢမ်ႇၵႄႈၶႆလႆႈၶိုၼ်း။ လွင်ႈဢၼ်ႁဝ်းဝူၼ်ႉဝႃႈ ပေႃးႁဝ်းမီးငိုၼ်းၶမ်းတဵမ်ထူၼ်ႈယဝ်ႉၵွၼ်ႇ ၸွင်ႇတေလဵင်ႉလူလုမ်းလႃးပေႃႈမႄႈ ဢၼ်ဝႃႈၼၼ်ႉ ပေႃးထိုင်ဝၼ်းဢၼ်ႁဝ်းမီးငိုၼ်းၶမ်းၵုမ်ႇတဵမ်ထူၼ်ႈမႃးၵေႃႈ ပေႃႈမႄႈပေႃးဢမ်ႇမီးမိူင်းၵူၼ်းယဝ်ႉ။ လွင်ႈတၢင်းဝႃႈ ၽႂ်တိုၵ်ႉဝူၼ်ႉၸိူင်ႉၼႆယူႇ ပေႃးဝႃႈၼႆၸိုင် လႅၵ်ႈလၢႆႈတၢင်းဝူၼ်ႉသူလႄႈ ပေႃးသူဢမ်ႇၶႂ်ႈၼႅင်ၸႂ်ဝၢႆးလိုၼ်းမၼ်းၵေႃႈ လုၵ်ႈလၢင်းၵမ်ႈပႃႈၼမ်ၼႆႉ ယူႇထိုင်ဝၼ်းလိုၼ်းသုတ်းၶွင်ပေႃႈမႄႈလႆႈဢိူဝ်ႈ။ ပေႃႈမႄႈၵမ်ႈပႃႈၼမ်ၼႆႉ ဢၼ်ယူႇထိုင်ဝၼ်းလိုၼ်းသုတ်းၶွင်လုၵ်ႈလၢင်းၼၼ်ႉ မီးဢေႇဢိူဝ်ႈ။ ၵွပ်ႈၼၼ်လႄႈ တႃႇတေလဵင်ႉလူပေႃႈမႄႈၼၼ်ႉ ယႃႇပေပႂ်ႉမိူဝ်ႈႁဝ်းမီးတဵမ်ထူၼ်ႈ။ တႃႇတေလုမ်းလႃးပေႃႈမႄႈၼၼ်ႉၵေႃႈ ယႃႇပေပႂ်ႉၶၢဝ်းယၢမ်း လုမ်းလႃးမိူဝ်ႈၶဝ်မီးၶၢဝ်းယၢမ်းယူႇၼႆႉလႄႈ။ လွင်ႈၼႅင်ၸႂ်ဢၼ်ဢမ်ႇမီးဝၼ်းလိုမ်းလႆႈၼၼ်ႉၵေႃႈ ပဵၼ်လွင်ႈၼႅင်ၸႂ်ဢၼ်ဢမ်ႇတၼ်းလႆႈလဵင်ႉလူလုမ်းလႃးပေႃႈမႄႈၼၼ်ႉဢိူဝ်ႈ။ သင်ၽႂ်ဢမ်ႇၶႂ်ႈၼႅင်ၸႂ်လွင်ႈၸိူဝ်းၼႆႉၸိုင် တႃႇတေလဵင်ႉလူလုမ်းလႃးပေႃႈမႄႈၼၼ်ႉ ယႃႇပေပႂ်ႉၶၢဝ်းယၢမ်း ယႃႇပေပႂ်ႉႁႂ်ႈပၢႆးမၢၵ်ႈမီးႁဝ်းတဵမ်ထူၼ်ႈယဝ်ႉ ၸင်ႇၵွႆႈတူၺ်းထိုင်လုမ်းလႃးပေႃႈမႄႈ။